မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၼ်းထီႉ 5 လိူၼ်ထူၼ်ႈ 2 ပီ 2017 တင်ႈတႄႇယၢမ်းၵၢင်ၼႂ် 10 မူင်းပၢႆ တေႃႇထိုင်ဝၢႆးဝၼ်း 4 မူင်းပၢႆ ငႃးသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢဵၼ်ႁႅင်းမီးမွၵ်ႈ 100 ပၢႆ ဢၼ်ၵႂႃႇတူင်ႉၼိုင်တၢင်း ၸႄႈဝဵင်းၵျွၵ်ႉမႄး ၺႃးသိုၵ်းလွႆတဢၢင်း TNLA ဢဵၼ်ႁႅင်းမွၵ်ႈ 400 ပၢႆ ဝႅတ်ႉလွမ်ႉပိုတ်းယိုဝ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၼႂ်းဢိူင်ႇတေႃႉသၢင်ႇ မၢင်းၵုင်း ဢၼ်မီးၸဵင်ႇႁွင်ႇဝၼ်းတူၵ်း ဝဵင်းၵျွၵ်ႉမႄး။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ၸဝ်ႈသိုၵ်းလူင် ၸၢႆးသူႉ ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လၢတ်ႈဝႃႈ သိုၵ်းလွႆ ပႂ်ႉယိုဝ်းသိုၵ်းတႆး ဝူင်ႈၵၢင်ဝၢၼ်ႈတေႃႇၵုတ်ႇလႄႈ ဝၢၼ်ႈၼႃးၶႃး ၽွင်းဢၢင်ႈၵႂႃႇတၢင်းထုင်ႉလွႆဝၢႆ။ ၽၢႆႇတၢင်း SSPP တႄႉ ဢမ်ႇလႆႈၸႂ် ဢမ်ႇပၼ်ႁႅင်း လွင်ႈဢဝ်ႁႅင်းသိုၵ်းသေ ၵႄႈလိတ်ႈပၼ်ႁႃ ၸၢင်ႈပဵၼ်ၵၢၼ်တူၵ်းလွၵ်း ၸဝ်ႈဢႃႇၼႃႇသိုၵ်းမၢၼ်ႈ။ ၵွပ်ႈၼၼ် တိုၵ်ႉၵပ်းသိုပ်ႇတၢင်းၽူႈၼမ်းသိုၵ်းတဢၢင်းသေ ႁႃတၢင်းဢုပ်ႇဢူဝ်းယူႇ ဝႃႈၼႆၶႃႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉ ပဵၼ်ဢူၺ်းလီၵၼ်တင်း တပ်ႉသိုၵ်းလွႆ TNLA။ ပၢင်တိုၵ်းၼႂ်းၵႄႈ သိုၵ်းလွႆလႄႈ သိုၵ်းတႆး SSPP/SSA ပွၵ်ႈၵမ်းၼႆႉ ပဵၼ်ၵမ်းဢွၼ်တၢင်းသုတ်း။ ၵဵဝ်ႇၵပ်းလွင်ႈၼႆႉ ၶုၼ်သိုၵ်းလူင် မၢႆးဢၢႆႈၵျေႃႇ ႁွင်ႈၵၢၼ်ၽၢႆႇၶၢဝ်ႇသိုၵ်းလွႆ TNLA တႄႉဝႃႈ လွင်ႈၵၢၼ်ပဵၼ်ပၢင်တိုၵ်းတင်း SSPP/SSA ၼႆႉ တေႃႇထိုင်ယၢမ်းလဵဝ် ပႆႇလႆႈႁပ်ႉႁူႉသင်ၸွမ်း ဝႃႈၼႆၶႃႈ။ တႃႇတေၵႄႈလိတ်ႈလႆႈ လွင်ႈပဵၼ်ပၢင်တိုၵ်းသိုၵ်းလွႆတင်း တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉၵေႃႈ တူဝ်ၸွမ်သိုၵ်းလူင် သိူဝ်ထႅၼ်ႈ ၽူႈၼမ်းၼႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶတ်းၸႂ်ၶဝ်ႈၵႄႈၵၢင် ႁႃလၢႆးၵႄႈလိတ်ႈပၼ်ဝႆႉယူႇ။ မႂ်ႇသုင်ၶႃႈ။